မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ယွၵ်ႇလႅၼ်ငိုၼ်းၵၼ် တၢင်းဢွၼ်ႊလၢႆႊၼႆႉၶႃႈ။ ပေႃးယဝ်ႉၵေႃႈ လွင်ႈလီၽၢင်ႉ ၽေးဢၼ်မႃးၸွမ်းဢွၼ်ႊလၢႆႊ ၽေးဢၼ်မႃးၸွမ်းပီႈၼွင်ႉၶႃႈ ၸႂ်ႉငိုၼ်းၼႂ်းပၢၼ်ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၼႆႉ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ လႆႈဢုပ်ႇဢူဝ်းတင်း ၽူႈၸၢႆးၵေႃႉၼိုင်ႈၼႆႉၶႃႈၼေႃႈ။ မၼ်းၸၢႆးတႄႉၵေႃႈ ယူႇတၢင်းပွတ်းတွၼ်ႈမိူင်းတႆးပွတ်းႁွင်ႇၼႆႉၶႃႈ။ မၼ်းၸၢႆးၼႆႉၵေႃႈ လႆႈၺႃးၼၼ်ႉၶႃႈၼႃႇၼေႃႈ သေလႄႈ ၼင်ႇႁိုဝ်ပိူၼ်ႈတေဢမ်ႇၺႃးၸိူင်ႉၼင်ႇမၼ်းၸၢႆးၼၼ်ႉၼႆသေလႄႈ ၵေႃႈပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၼႆႉၶႃႈဢေႃႈ။ မၼ်းၸၢႆးၼႆႉၶႃႈၼႃႇ ၺႃးႁႅၵ်ႉၵႂႃႇၼႆႉ ငိုၼ်းၼႆႉ သဵင်ႈၵႂႃႇၼႆႉ 333 သႅၼ်ၼႆႉၶႃႈ။ လူၺ်ႈတီႈမၼ်းၸၢႆးၼႆႉ ဢမ်ႇလႆႈတဵၵ်းသင် ဢမ်ႇလႆႈသႂ်ႇမၢႆလပ်ႉသင် ႁဵတ်းၼႆၶႃႈဝႃႈၼႃႇ။ ၵမ်းၼႆႉၶႃႈၵေႃႈ ၶတ်းၸႂ်ဢုပ်ႇဢူဝ်းတွင်ႈထၢမ်မၼ်းၸၢႆးၶႃႈၼေႃႈ။ မၼ်းၸၢႆးၵေႃႈလၢတ်ႈဝႃႈ မီးပွၵ်ႈၼိုင်ႈၼၼ်ႉၶႃႈၼႃႇၼေႃႈ မၼ်းၼႆႉၵေႃႈ လႆႈဢူၼ်းငိုၼ်းၵႂႃႇတီႈမၢႆပၢၼ်ႇ တီႈဢမ်ႇႁူႉၸၵ်းၸိူင်ႉၼႆ ဢမ်ႇႁူႉဝႃႈပဵၼ်ၽႂ်တႄႉတႄႉ မိူၼ်ၸိူင်ႉဝႃႈ ဢၼ်ဢမ်ႇယၢမ်ႈဢူၼ်းဝႃႈႁင်ဝႃႈ ၸိူင်ႉၼႆၼႃႇၼေႃႈ ယၢမ်ႈဢူၼ်းၵႂႃႇပွၵ်ႈၼိုင်ႈ ႁဵတ်းၼႆၶႃႈဝႃႈၼႃႇ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈသမ်ႉၼႆ မၼ်းၸၢႆးၼႆႉ လၢႆႈၼႅတ်ႉဢႃႉၶႃႈၼေႃႈ မၼ်းတေမီးဢမ်ႇၸႂ်ႈၶႃႈ။ ပေႃးဝႃႈပီႈၼွင်ႉၶႃႈ ၵႂႃႇပိုတ်ႇပၢၼ်ႇၼႆ ပိူၼ်ႈတေထၢမ်ဝႃႈ ၵၢၼ်ဢူၼ်းငိုၼ်းဢူၼ်းတွင်းသူၼႆႉ တေၸႂ်ႉဢၼ်ဢိၼ်ႇထႃႇၼႅတ်ႉၼႂ်းၾူၼ်းႁႃႉ ဢမ်ႇၼၼ်ၵေႃႈ ဝၢႆႇၾၢႆႇႁႃႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ ပိူၼ်ႈတေထၢမ်ႁဵတ်းၼႆဢမ်ႇၸႂ်ႈၶႃႈ။ သေလႄႈ မၼ်းၸၢႆးၼႆႉ မိူဝ်ႈဢွၼ်တၢင်းၼႆႉ မၼ်းၸၢႆးၵေႃႈၸႂ်ႉၼႅတ်ႉတီႈၼႂ်းမိူင်းထႆးဝႃႈသင်ဝႃႈ ႁဵတ်းၼႆၼႃႇၼေႃႈ မၼ်းၵေႃႈပဵၼ်ႁၢင်ႈၵႆႉၵႃႈဝႃႈ ၽိူဝ်ႇမႃးတီႈမိူင်းႁဝ်းၼၼ်ႉၶႃႈၼႃႇၼေႃႈ ၵေႃႈၸႂ်ႉ VPN ႁႄႉ ၵေႃႈၸႂ်ႉ မေႃႇပၢႆႇပႅင်းၵိင်း ဝႃႈသင်ဝႃႈ ႁဵတ်းၼႆဢႃႉၶႃႈ။ ယဝ်ႉၵေႃႈ ယူႇယူႇ ငိုၼ်းမၼ်းၸၢႆးၼႆႉၵေႃႈ ႁၢႆၵႂႃႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလၢၵ်ႇလၢႆးလႄႈ မၼ်းၸၢႆးၼႆႉၵေႃႈ ၶႂ်ႈပၼ်ၾၢင်ႉပႃးပီႈၼွင်ႉၶႃႈ တီႈၸႂ်ႉဢိၼ်ႇထႃႇၼႅတ်ႉ ပေႃးယဝ်ႉၵေႃႈ ၸႂ်ႉမၢႆၶၢမ်ႈမိူင်း ဢၼ်ၶဝ်ဝႃႈ VPN ဢႅပ်ႉပလီႇၶေးသျိၼ်း လႄႈ ၸိူဝ်းၼႆႉ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လႄႈ မၼ်းၸၢႆးၵေႃႈ ယင်းပၼ်ၾၢင်ႉပႃးထႅင်ႈဝႃႈ ပေႃးဝႃႈပီႈၼွင်ႉၶႃႈ တေတၢဝ်းလူတ်ႇ ဢႅပ်ႉပလီႇၶေးသျိၼ်း ဢၼ်လႂ်ၼႆ ႁႂ်ႈလႆႈၾၢင်ႉပႃးလွင်ႈၸိူဝ်းၼႆႉၼႆၶႃႈၼေႃႈ။ သင်ဝႃႈၸဝ်ႈၵဝ်ႇ မီးငိုၼ်းဝႆႉတီႈၼႂ်းပၢၼ်ႇဢၼ်ၼၼ်ႉၼႆ ၸိုင် ပီႈၼွင်ႉၶႃႈ သတိၼမ်ၼမ်ၼႆၶႃႈၼေႃႈ။ မိူဝ်ႈဢၼ်ၼႆႉ ၶဝ်ပၼ်ၸႂ်ႉၾရီးဝႃႈ ၸႂ်ႉႁၢင်ႈဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ မၼ်းၵေႃႈၸၢင်ႈမီးႁႅၵ်ႉ ၶဝ်ဝႃႈႁႅၵ်ႉမီးမႅင်းဢီႈသင် ၸွမ်းမႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ မၼ်းၸၢႆးၼႆႉၵေႃႈ တေလႆႈဝႃႈ သဵင်ႈငိုၼ်းၵႂႃႇ ငိုၼ်းမၼ်းႁၢႆလၢႆၵႂႃႇၼႆႉတႄႉၵေႃႈ ဢၢၼ်ႇႁူဝ်ပၢၵ်ႇသႅၼ်မၼ်း ႁဵတ်းၼႆၶႃႈဢေႃႈ။ ႁဵတ်းလႄႈ မၼ်းၸၢႆးၼႆႉ ယင်းပႆႇပဵၼ်ၵူၼ်းတီႈႁူႉလွင်ႈ IT လႄႈ မၼ်းၸၢႆးၵေႃႈ ၾၢင်ႉတႃႇသေႇၼႆဝႃႈၼႃႇ။ ၵူၺ်းၵႃႈ မၼ်းၵေႃႈၺႃးၶႃႈ ဝၢႆးသေငိုၼ်းႁၢႆလၢႆၵႂႃႇၸိူင်ႉၼႆယဝ်ႉၼႆၶႃႈၼေႃႈ မၼ်းၸၢႆးၼႆႉၵေႃႈ ႁႂ်ႈဢူၺ်းၵေႃႉဢၼ်ၵတ်ႉၶႅၼ်ႇ ၾၢႆႇ IT ၾၢႆႇလွင်ႈငိုၼ်းဝႃႈႁၢင်ႈဝႃႈၸိူင်ႉၼႆၼႆၶႃႈၼေႃႈ။ ၵေႃႈလမ်ႇၵႂႃႇလမ်ႇမႃးၼႆ ၼေႃႈ ၵမ်းလိုၼ်းသုတ်းၵေႃႈ ထိုင်ၵႂႃႇတီႈမိူင်းၶႄႇၼၼ်ႉယဝ်ႉ လႆႈႁူႉၸိူင်ႉၼင်ႇၼႆၼႆၶႃႈဝႃႈၼႃႇ။ ငိုၼ်းၶဝ်ၵေႃႈ လႅၵ်ႈလၢႆႈပဵၼ်တူဝ်ငိုၼ်းၵႂႃႇတၢင်းပုၼ်ႉသဵင်ႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆၼႆၶႃႈဝႃႈၼႃႇ။ ၵမ်းၼႆႉ ၶဝ်ၵေႃႈ တေလႆႈဝႃႈၸိူင်ႉႁိုဝ် ပေႃးဝႃႈၶႂ်ႈလႆႈငိုၼ်းၶိုၼ်းၼႆၵေႃႈ ႁႂ်ႈႁွင်ႉပလိၵ်ႈသေၵေႃႈ ပိုတ်ႇလိူင်ႈပိုတ်ႇဢမူႉလႄႈၼႆ ဝႃႈႁဵတ်းၼႆၼႆဝႃႈ မၼ်းၸၢႆးၵေႃႈ လၢတ်ႈၼႄလွင်ႈတၢင်းပိူင်ပဵၼ်မၼ်းၶႃႈ။ ႁဝ်းၶႃႈတေယွၼ်းဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶႃႈၼေႃႈ လွင်ႈတီႈဢၼ်မၼ်းၸၢႆး လႆႈမွၵ်ႇလၢတ်ႈ လွင်ႈဢၼ်တီႈမၼ်းတေႃႇထူပ်းပွတ်းဢွၼ်ႇတွၼ်ႈၼိုင်ႈၼႆၶႃႈ။ ႁပ်ႉထွမ်ႇတူၺ်းၶႃႈ။ လွင်ႈတၢင်းမၼ်းၵေႃႈ တေပဵၼ်ဝႃႈ ၶႃႈလႆႈသူင်ႇငိုၼ်းပၼ်တီႈၵူၼ်းဢမ်ႇႁူႉၸၵ်းၶႃႈၼႃႇ၊ လႆႈၵူးဢဝ်ဢၵွင်ႉၶဝ်လႄႈ ၵႂႃႇသူင်ႇပၼ်တီႈၵူၼ်းဢမ်ႇႁူႉၸၵ်း။ ဝၢႆးသေၼၼ်ႉ 2-3 ဝၼ်းၼႆႉ ထူင်ငိုၼ်းၶႃႈ ၶႃႈလႆႈသႂ်ႇငိုၼ်းၵႂႃႇတီႈၼႂ်းထူင်ငိုၼ်းၶႃႈ ဢတႃႇဢၼ်ၼိုင်ႈတႄႉ မီးဝႆႉ 7,500 ပၢႆ၊ ဢတႃႇဢၼ်ၼိုင်ႈတႄႉ မီး 2,000 ပၢႆ ငိုၼ်းတေႃႇလႃႇၶႃႈၼႃႇ။ ဝၢႆးသေ 2-3 ဝၼ်း ၶႃႈသႂ်ႇငိုၼ်းၵႂႃႇယဝ်ႉၼႆၸိုင် ငိုၼ်းၶႃႈၼႆႉ ယူႇတီႈၶႃႈဢမ်ႇႁူႉတူဝ်သေ လႆႈသူင်ႇဢွၵ်ႇၵႂႃႇႁင်းၵူၺ်းမၼ်းၶႃႈၼႃႇ။ ဢမ်ႇလႆႈဢဝ်မၢႆလပ်ႉမၢႆတွင်းသင်သေ လႆႈသူင်ႇဢွၵ်ႇၵႂႃႇ မဵဝ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ႁဝ်းၵေႃႈယၢမ်ႈႁဵတ်းၵၢၼ် ႁဵတ်းၽၢင်ႉလၢႆးလႅၼ်မႃးလႄႈ လွင်ႈတၢင်းၸိူဝ်းၼႆႉ ၶႃႈၵေႃႈလႆႈဝႆႉၸႂ်ၵတိတႄႉတႄႉၶႃႈၼႃႇ။ ၶႂ်ႈဝႃႈ ဢမ်ႇလီလႃႈ တဵၵ်းဝႃႈ ဢမ်ႇလီလႃႈၵႂႃႇ ၶဝ်ႈတူၺ်းၸိူင်းမဵဝ်းသင်မဵဝ်းသင်ဝႃႈၼႆ ၶႃႈၵေႃႈဢမ်ႇလႆႈၵႂႃႇတူၺ်းၶႃႈၼႃႇ။ ၶႃႈလႆႈဝႆႉၵတိတႄႉတႄႉ ဢမ်ႇဝူၼ်ႉမႅၼ်ႈဝႃႈ မၼ်းတေထိုင်ဝၼ်းၼႆႉ တူဝ်ၶႃႈၸိူင်ႉၼႆၶႃႈၼႃႇ။ မိူဝ်ႈဝၼ်းၼၼ်ႉၼႆႉ မီးပီႈၼၢင်းၵေႃႉၼိုင်ႈ ၺႃးလႅၼ်ၵႂႃႇ တေမီး 700 သႅၼ်ၶႃႈၼႆၶႃႈၼႃႇ။ ယဝ်ႉၵေႃႈ 18,000 ငိုၼ်းတေႃႇလႃႇၼႆၼႆႉ မၼ်းမႃးလၢတ်ႈတီႈၶႃႈ ဢမ်ႇလိူဝ်သင်ႁဝ်းၼႆ ထၢမ်ၶႃႈၼႃႇ မၼ်းၼႆႉၺႃးလႅၼ်ႁႃႉ ပဵၼ်ႁိုဝ်ႁႃႉၼႆ ၶႃႈယင်းလၢတ်ႈၼႄမၼ်းဝႃႈ မၼ်းၼႆႉၺႃးလႅၼ် ယႃႇပေယုမ်ႇၸိူင်ႉၼၼ်ၸိူင်ႉၼႆၼႆ မိူဝ်ႈလဵဝ် လႆႈထူပ်းတီႈတူဝ်ၶႃႈၼႆၵေႃႈ ပႅၵ်ႇပိူင်ႈတႄႉတႄႉ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တီႈဢၼ်မၼ်းၸၢႆးလၢတ်ႈၼႄ လွင်ႈတၢင်းပိူင်ပဵၼ်မၼ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶႃႈ ဢၼ်ၼႆႉၵေႃႈပဵၼ်လွင်ႈတီႈလီၾၢင်ႉတႄႉတႄႉၼႆၶႃႈ။ ဢဝ်မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈၵေႃႈဢမ်ႇဝူၼ်ႉထိုင်ၶႃႈၼေႃႈဝႃႈ မၼ်းတေၸၢင်ႈမီးမႅင်း မႅင်းၼႆႉသမ်ႉၸၢင်ႈလုတ်ႇငိုၼ်း ႁဵတ်းၼႆၶႃႈ။ ၵွပ်ႈၼၼ်လႄႈ ဢၼ်ၼႂ်းၾူၼ်းဢၼ်ပီႈၼွင်ႉၶႃႈၸႂ်ႉၼႆႉၶႃႈၼႃႇ ၾူၼ်းဢၼ်တီႈပီႈၼွင်ႉၶႃႈသႂ်ႇဝႆႉငိုၼ်းၼႆၼၼ်ႉၵေႃႈ ပေႃးပဵၼ်လႆႈတႄႉ မၼ်းၸၢႆးယင်းၼႄႉၼမ်းပၼ်ပႃးၶႃႈၼေႃႈဝႃႈ ယႃႇပေဢဝ်ဢႅပ်ႉပလီႇၶေးသျိၼ်းဢၼ်လႂ်မႃးလူင်းဝႆႉတီႈၼႂ်းၾူၼ်းဢၼ်ၼၼ်ႉၼေႃႈ။ မိူၼ်ၸိူင်ႉဝႃႈ ဢႅပ်ႉပလီႇၶေးသျိၼ်းမၢင်ဢၼ် မႄးႁၢင်ႈ မႄးၼႃႈ မႄးတႃ ဢၼ်လဵၼ်ႈတၢင်းႁၢင်ႈလီႁၢင်ႈငၢမ်းလႄႈ ၸိူင်ႉၼႆၼႆႉ လၢႆလၢႆမဵဝ်းၶႃႈၵေႃႈၼေႃႈ တီႈဢၼ်မၼ်းဢမ်ႇမႃးၸွမ်းၾူၼ်းႁဝ်းၶႃႈၼႆႉ ဢမ်ႇသင်ထုၵ်ႇၵူဝ်မၼ်းမီးမႅင်းႁႅဝ်ၵေႃႈ လုတ်ႇဢဝ်ငိုၼ်းပီႈၼွင်ႉႁဝ်းၶႃႈၵႂႃႇၼႆၶႃႈ။ ဢေႃႈ ဢၼ်ၼႆႉၶႃႈၵေႃႈ ယိၼ်းၸူမ်းထိုင်ပီႈၸၢႆးႁဝ်းၶႃႈတႄႉတႄႉၶႃႈၼႃႇ။ ပဵၼ်ပီႈႁဝ်းၶႃႈၼႆႉၵေႃႈ ပဵၼ်မႃး ၵူၼ်းၼမ်ႉၶမ်းၼၼ်ႉၶႃႈၼႃႇၼေႃႈ။ ၵေႃႈမႆႈၸႂ်ထိုင်ပီႈၼွင်ႉႁဝ်းၶႃႈႁေ ယဝ်ႉၵေႃႈ ပိူၼ်ႈၵေႃႈမီးၼမ်ႉၵတ်ႉ ၶႅၼ်ႇၾၢႆႇလွင်ႈ IT ႁၢင်ႈၸိူင်ႉၼႆပႃးၼႆႁေလႄႈ ၵေႃႈၶႂ်ႈပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈၼမ်ၼမ် ၸိူင်ႉၼႆၶႃႈဢေႃႈ။ ၶႃႈၵေႃႈၶတ်းၸႂ်ႁႂ်ႈပီႈႁဝ်းၶႃႈလၢတ်ႈၼႄသပ်းလႅင်းၼႄလွင်ႈပိူင်ပဵၼ်မၼ်းၼၼ်ႉၶႃႈၼႃႇၼေႃႈ။ ပိူၼ်ႈၵေႃႈတႅမ်ႈမႃးၽွင်ႈ လၢတ်ႈမႃးၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်လၢတ်ႈတႄႉၵေႃႈ လၢတ်ႈၽွတ်ႈဢွၼ်ႇတွၼ်ႈၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၵေႃႈယွၼ်းႁႂ်ႈပီႈၼွင်ႉႁဝ်းၶႃႈ ၾၢင်ႉၵၼ်ၼမ်ၼမ် သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၶႃႈၼႆႉၵေႃႈ လႆႈႁၢင်ႈႁႅၼ်းမႃးပႃးၶႃႈၼေႃႈ လွင်ႈဢၼ်တီႈႁဝ်းၶႃႈ ထုၵ်ႇလီလႆႈၾၢင်ႉၼိူဝ်ဢွၼ်ႊလၢႆႊၼႆႉၶႃႈဢေႃႈ။ မိူဝ်ႈလဵဝ်ၼႆႉ ၽေးၸမ်တူဝ်ၼႆႉ မၼ်းၵေႃႈၼမ်ႁႅင်းၼႃႇၶႃႈၼေႃႈ။ ႁႃႈလွၵ်းလၢႆးႁႄႉၵင်ႈ ၼင်ႇႁိုဝ်တေဢမ်ႇတူၵ်းပဵၼ်ယိူဝ်ႇၼေႃႈ ၼင်ႇႁိုဝ်တေဢမ်ႇထုၵ်ႇၺႃးပိူၼ်ႈလွၵ်ႇလႅၼ်ငိုၼ်းၼၼ်ႉၼႆၶႃႈဢေႃႈ။ ၶေႃႈထီႉၼိုင်ႈၶႃႈ ယႃႇပေယုမ်ႇၵူႈလွင်ႈတီႈဢၼ်ႁဝ်းၶႃႈလႆႈႁၼ်ၼၼ်ႉၼႃႇၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈတေႁၼ်ၶႃႈၼေႃႈ ၼိူဝ်သိုဝ်ႇသူဝ်ႇသျႄႇမီႇတီႇယႃႇဝႃႈသင်ဝႃႈၸိူဝ်းၼႆႉၶႃႈ ပိူၼ်ႈၵေႃႈတေမႃးလၢတ်ႈဝႃႈ သူမႃးႁဵတ်းၵၢၼ်ၸွမ်းႁဝ်းၸိူင်ႉၼႆလႄႈ တေလႆႈၵႃႈတွပ်ႇတႅၼ်းသုင် တေလႆႈငိုၼ်းၼမ် တူၺ်းလႄႈ ႁဝ်းၼႆႉမႃးႁဵတ်းၸိူင်ႉၼႆၼႆႉ ႁဝ်းလႆႈရၢင်းဝၼ်း ႁဝ်းလႆႈဢၼ်ၼၼ်ႉ ႁဝ်းလႆႈဢၼ်ၼႆႉၼႆ ပေႃးထွမ်ႇတူၺ်းၼႆႉ သမ်ႉပေႃးလီဢၢမ်းလီယွင်ႈလီၶွႆလူင်ဝႆႉၶႃႈၼေႃႈ။ ဢမ်ႇသင်ထုၵ်ႇ ပေႃးဝႃႈပီႈၼွင်ႉၶႃႈၵႂႃႇလူင်းတိုၼ်းၼႆ ၵေႃႈၸၢင်ႈထုၵ်ႇၺႃးယွၵ်ႇလႅၼ်လႆႈၼႆၶႃႈၼေႃႈ။ လွၵ်းလၢႆးၶဝ်ၼၼ်ႉ မၼ်းၵေႃႈမီးၸိူင်ႉၼႆၶႃႈၼႃႇ။ ပေႃးဝႃႈသူမႃးႁဵတ်းၵၢၼ်ၸွမ်းႁဝ်း သူတေလႆႈႁဵတ်းၼၼ်ႉ သူတေလႆႈႁဵတ်းၼႆ ပေႃးသူသႂ်ႇၸိူင်ႉၵႃႈၼႆႉ သူတေလႆႈၵႃႈၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၶေႃႈထီႉသွင်ၼႆႉၶႃႈ ႁဝ်းၶႃႈလူဝ်ႇလႆႈၵူတ်ႇထတ်းတူၺ်း ႁႂ်ႈၸႅင်ႈလႅင်းၶႃႈၼေႃႈ ဝႃႈၵူၼ်းၵေႃႉတီႈမႃးၵပ်းသိုပ်ႇႁဝ်းၼၼ်ႉ ပဵၼ်ၽႂ်ၸိူင်ႉႁိုဝ် ၶွမ်ႇပၼီႇၶဝ်ၼႆႉ ပဵၼ်ဢၼ်တႄႉယူႇႁႃႉ လုၵ်ႉတီႈလႂ်တီႈလီမႃး လႄႈၸိူင်ႉၼႆၶႃႈ။ ၶေႃႈထီႉသၢမ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈသတိ ၶေႃႈမုၼ်းသုၼ်ႇတူဝ်ႁဝ်းၶႃႈၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇႁဝ်းၶႃႈလဵၼ်ႈၾူၼ်းဝႃႈ လဵၼ်ႈသူဝ်ႇသျႄႇမီႇတီႇယႃႇ လႄႈၸိူင်ႉၼႆၼႆႉၶႃႈၼႃႇ ႁဝ်းလူဝ်ႇသတိလွင်ႈၶေႃႈမုၼ်းသုၼ်ႇတူဝ်ႁဝ်း မိူၼ်ၸိူင်ႉၼင်ႇ ဝႂ်ၵပ်းတူဝ်ႁဝ်း မၢႆမၢတ်ႈၽူင်တိၼ်ႁဝ်း ၽၢတ်ႉဝိူတ်ႉႁဝ်း လႄႈၸိူင်ႉၼႆၶႃႈ။ ၵမ်းၼႆႉ ၶေႃႈထီႉသီႇၼႆႉၶႃႈ ႁဝ်းၶႃႈလူဝ်ႇလႆႈသတိလိင်ႉၶႃႈၼေႃႈ လိင်ႉမိူၼ်ၼင်ႇပိူၼ်ႈသူင်ႇၶေႃႈၵႂၢမ်းမႃးၸူးႁဝ်းၶႃႈ တီႈၼႂ်းဢႅပ်ႉပလီႇၶေးသျိၼ်းဢၼ်လႂ်ၵေႃႈယဝ်ႉၶႃႈ ယႃႇပေလႄႇတဵၵ်းၼၼ်ႉၼႃႇၼေႃႈ ယႃႇပေလႃႈလီႈတဵၵ်းၼႆၶႃႈဢေႃႈ။ ၶေႃႈထီႉႁႃႈၼႆႉၵေႃႈ ႁႂ်ႈထွမ်ႇၶၢဝ်ႇယူႇတႃႇသေႇၼႆၶႃႈ။ ဢၼ်ၼႆႉၵေႃႈ ၼႄႉၼွၼ်းၶႃႈၼေႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇၼႆႉ လိူဝ်သေဝႃႈ ႁဵတ်းႁႂ်ႈႁဝ်းၶႃႈႁူႉၸွမ်းငဝ်းလၢႆးယဝ်ႉၵူၺ်းဢမ်ႇၵႃးၶႃႈ မၼ်းႁဵတ်းႁႂ်ႈႁဝ်းၶႃႈၼၼ်ႉ ႁူႉၶိုတ်းတၼ်းပိူၼ်ႈပႃးထႅင်ႈ လႄႈႁဝ်းၶႃႈၵေႃႈတေဢမ်ႇထုၵ်ႇၺႃးယွၵ်ႇလႅၼ်ၼႆၼၼ်ႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ noburo.co ဢွၵ်ႇဝႆႉၼႆၶႃႈဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။